ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆလၢႆၶႃႈ။ ပေႃးဝႃႈသွၼ်တီႈၼႂ်းၾဵတ်ႉပုၵ်ႉ တီႈၼႂ်းၾဵတ်ႉပုၵ်ႉၶႃႈၼေႃႈ ယႃႇပေလိုမ်းၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈသွၼ်တီႈၼႂ်းယူႇထုပ်ႉသမ်ႉ ယႃႇပေလိုမ်းၵူတ်းတိတ်းတၢမ်းၵၼ်ၶႃႈၼေႃႈ။ ဢေႃႈၶႃႈ ၶေႃႈၼိုင်ႈၶႃႈ လ ဢေတၢင်ႇ ၼ ၽႅတ်ႈ ယၵ်း လႅၼ်ႇ၊ လ ဢေတၢင်ႇ ၼ ၽႅတ်ႈ ၸမ်ႈ လဵၼ်ႈ၊ လႅၼ်ႇလဵၼ်ႈ။ ဝ ၵႆႇၶိုၼ်ႈ ၸမ်ႈတႂ်ႈ ဝႆႉ၊ လႅၼ်ႇလဵၼ်ႈဝႆႉ။ ၵ ဢေတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ၊ လႅၼ်ႇလဵၼ်ႈဝႆႉၵႅၼ်ႇ။ ၼ ဢေတၢင်ႇ ၼ ၽႅတ်ႈ ၸမ်ႈ ၼႅၼ်ႈ၊ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၶ ဢေတၢင်ႇ ၼ ၽႅတ်ႈ ယၵ်း ၶႅၼ်ႇ၊ မၼ်းၶႅၼ်ႇ။ ၽ ဢပွတ်း ၵႆႇၶိုၼ်ႈ ယၵ်း ၽၢႆႇ၊ မၼ်းၶႅၼ်ႇၽၢႆႇ။ လ ဢပွတ်း ၵႆႇၶိုၼ်ႈ ၸမ်ႈၼႃႈ လၢႆး၊ မၼ်းၶႅၼ်ႇၽၢႆႇလၢႆး။ လ ဢေတၢင်ႇ ၼ ၽႅတ်ႈ ၸမ်ႈ လႅၼ်ႈ၊ မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈသၢမ် လ ဢပွတ်း ၵႆႇၶိုၼ်ႈ ၸမ်ႈၼႃႈ လၢႆး၊ တ ဢေတၢင်ႇ ၼ ၽႅတ်ႈ ၸမ်ႈၼႃႈ တႅၼ်း၊ လၢႆးတႅၼ်း။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ မ ၼ ၽႅတ်ႈ ၸမ်ႈၼႃႈ မၼ်ႈ၊ လၢႆးတႅၼ်းမၼ်း။ ဢေသႂ်ႇ ၵ ဢႃ ယၵ်းၸမ်ႈ ၵေႃႈ၊ လၢႆးတႅၼ်းမၼ်းၵေႃႈ။ ထ ဢေတၢင်ႇ ၼ ၽႅတ်ႈ ၸမ်ႈ ထႅၼ်ႈ၊ လၢႆးတႅၼ်းမၼ်းၵေႃႈထႅၼ်ႈ။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ပေႃးဢၢၼ်ႇၶေႃႈၼႆႉယဝ်ႉ မႃးၵၢပ်ႈၶိုၼ်းၶေႃႈၼႆႉၶႃႈၼေႃႈ ႁဝ်းတေတွင်းငၢႆႈ ဢၢၼ်ႇငၢႆႈၶႃႈၼေႃႈ။ တေငဝ်ႈၵေႃႈတေဢမ်ႇလိုမ်း ပၢႆၵေႃႈတေဢမ်ႇလိုမ်းၼႆၶႃႈၼေႃႈ။ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈသၢမ် လၢႆးတႅၼ်းမၼ်းၵေႃႈထႅၼ်ႈ။ ၶေႃႈသီႇ တ ဢေတၢင်ႇ ၼ ၽႅတ်ႈ ယၵ်း တႅၼ်ႇ၊ ၺ ဢႃ ၸမ်ႈၼႃႈ ၺႃး၊ တႅၼ်ႈၺႃး။ ၽ ၵၢင်ႈၵိင်ႇ ၽႂ်၊ တႅၼ်ႈၺႃးၽႂ်။ ဢေသႂ်ႇ ၵ ဢႃ ယၵ်းၸမ်ႈ ၵေႃႈ၊ တႅၼ်ႈၺႃးၽႂ်ၵေႃႈ။ လ ဢေတၢင်ႇ ၼ ၽႅတ်ႈ ၸမ်ႈ လႅၼ်ႈ၊ တႅၼ်ႈၺႃးၽႂ်ၵေႃႈလႅၼ်ႈ။ ၶေႃႈၼိုင်ႈၶႃႈၼေႃႈ။ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈသၢမ် လၢႆးတႅၼ်းမၼ်းၵေႃႈထႅၼ်ႈ။ ၶေႃႈသၢမ် တႅၼ်ႈၺႃးၽႂ်ၵေႃႈလႅၼ်ႈ။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈသၢမ် လၢႆးတႅၼ်းမၼ်းၵေႃႈထႅၼ်ႈ။ ၶေႃႈသီႇ တႅၼ်ႈၺႃးၽႂ်ၵေႃႈလႅၼ်ႈ။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ လႅၼ်ႇလဵၼ်ႈဝႆႉၵႅၼ်ႇၼႅၼ်ႈ။ ၶေႃႈသွင် မၼ်းၶႅၼ်ႇၽၢႆႇလၢႆးလႅၼ်ႈ။ ၶေႃႈသၢမ် လၢႆးတႅၼ်းမၼ်းၵေႃႈထႅၼ်ႈ။ ၶေႃႈသၢမ် တႅၼ်ႈၺႃးၽႂ်ၵေႃႈလႅၼ်ႈ။ ဢေႃႈၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။